မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 23 လိူၼ်ထူၼ်ႈထီႉ 4 ပီ 2023 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း ပဵၼ်ၶေႃႈမုၼ်း တီႈဢၼ်လီသူၼ်ၸႂ်တႄႉတႄႉၼႆၶႃႈၼႃႇ ၵူႈၵေႃႉ။ ႁဝ်းၶႃႈတေၵႂႃႇထွမ်ႇတူၺ်း ၶၢဝ်ႇငၢဝ်းၼွၵ်ႈမိူင်းသေလႄႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ ၶႃႈၵေႃႈမႃးလွမ်ဝူၼ်ႉတူၺ်းသေလႄႈ လွမ်မႆႈၸႂ်ဝႆႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၽဝၸၢတ်ႈပၢၼ်ၵူၼ်းမိူင်းႁဝ်းၼၼ်ႉၶႃႈၼႃႇၼေႃႈ။ ၸွင်ႇမၼ်းတေၸၢင်ႈပဵၼ်ၵႂႃႇလႆႈ မိူၼ်ၸိူင်ႉၼၼ်ႁႃႉၼႆ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီဝူၼ်ႉ ယဝ်ႉၵေႃႈလီလႆႈမႆႈၸႂ်ဝႆႉၼႆၶႃႈၼႃႇ။ ႁဝ်းမႃးထွမ်ႇတူၺ်း လၢႆးႁူဝ်ယွႆႈႁူဝ်ယၢမ်းမၼ်းၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼႃႇ လူႉသဵင်ႈသၢႆၸႂ်ၵႂႃႇၼႆႉ ႁိမ်းၸမ်ပၢၵ်ႇၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၸိူဝ်းၶဝ်ၼႆႉ ႁိမ်ၵၼ်ၶႃႈ ႁိမ်ငိုၼ်းၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ပူၼ်ႉမႃး မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 4 ပီ 2023 ၼႆႉၶႃႈၼေႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း ႁွင်ႈၵၢၼ်ၶၢဝ်ႇ BBC ၶႃႈဢေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈသဵၼ်ႈသၢႆမၢႆၵူၼ်း တီႈဢၼ်လႆႈလူႉသဵင်ႈသၢႆၸႂ်ၵႂႃႇ ယွၼ်ႉပိူဝ်ႈဝႃႈ ယဵပ်ႇၺႃးၵၼ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်ၽွင်းမိူဝ်ႈ ၵူၼ်းတင်းၼမ်တင်းလၢႆၼႆႉ ဢွၼ်ၵၼ်ၵႂႃႇပႂ်ႉႁပ်ႉဢဝ် လွင်ႈၸွႆႈထႅမ်ငိုၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီးၵူၼ်းမႃးလူႇငိုၼ်းၸိူင်ႉၼႆ မႃးလူႇငိုၼ်း မႃးၸႅၵ်ႇငိုၼ်း ႁဵတ်းၸိူင်ႉၼႆ ယဝ်ႉၵေႃႈ ၵူၼ်းတင်းၼမ်တင်းလၢႆၼႆႉ ၽႂ်ၽႂ်ၵေႃႈ ၶႂ်ႈလႆႈငိုၼ်းၼၼ်ႉၶႃႈၼႃႇၼေႃႈ ဢွၼ်ၵၼ်ၵႂႃႇပႂ်ႉဢဝ်ၼႆသေလႄႈ ထိုင်တီႈပေႃးယဵပ်ႇၺႃးၵၼ်ၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်တီႈၼႂ်းဝဵင်း ဢၼ်မီးၸိုဝ်ႈဝႃႈ သႃႇၼႃႇၶႃႈ ၸိုင်ႈမိူင်းယေႇမႅၼ်ႇၼႆၶႃႈဢေႃႈ။ ယေႇမႅၼ်ႇၼႆႉၶႃႈ ၵေႃႈတေလႆႈဝႃႈပဵၼ်ၸိုင်ႈမိူင်း တီႈဢၼ်ၵွတ်ႇၽၢၼ် မိူင်းၼိုင်ႈၵေႃႈဝႃႈလႆႈၼႆၶႃႈၼႃႇ။ ဢေႃႈၶႃႈ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မိူင်းၶဝ်ၼႆႉၵေႃႈ ပဵၼ်မိူင်းတီႈဢၼ်မီးလွင်ႈသုၵ်ႉယုင်ႈဢွၼ်ၵဝ်း မီးပၢင်တိုၵ်းသိုၵ်းသိူဝ်ၸိူင်ႉၼႆယူႇတႃႇသေႇ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၽွင်းတီႈၵွၼ်ႇတီႈတေထိုင်ဝၼ်း ၶဝ်ႁွင်ႉဝႃႈ ဝၼ်းဢီးတၼ်းၾီးရီးၼႆၶႃႈၼေႃႈ ဢမ်ႇၼၼ်ၵေႃႈ ဝၼ်းတီႈဢၼ်ပိူၼ်ႈၵိၼ်ၵျေႃႇၵၼ် မိူၼ်ၸိူင်ႉဝႃႈ ၸႅၵ်ႇၶူဝ်းၶွင် လူႇၶူဝ်းၶွင်ၵၼ် ႁူမ်ၸူမ်းၶႃႈၼေႃႈ ဝၼ်းတီႈဢၼ်သုတ်းယဝ်ႉၵႂႃႇ ဢၼ်ပိူၼ်ႈႁွင်ႉဝႃႈ ထိုဝ်သိၼ်ဢူတ်ႇၼႆၼၼ်ႉၶႃႈ။ မၼ်းၼႆႉ မၼ်းတေပဵၼ်သႃႇသၼႃႇ လႄႈတေပဵၼ်သႃႇသၼႃႇဢိသလၢမ်ႇၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးၼႂ်းၶၢဝ်းတၢင်း 1 လိူၼ်ႁႃႉ ဢၼ်ၶဝ်ႁွင်ႉဝႃႈ လိူၼ်ရေႃးမတၢၼ်ႇၼႆၼၼ်ႉၶႃႈ မိူၼ်ၸိူင်ႉဝႃႈ ဢမ်ႇၵိၼ်ၶဝ်ႈၶၢဝ်းၼၼ်ႉၶၢဝ်းၼႆႉႁႃႉ ႁဵတ်းၼႆႁႃႉ ပေႃးဝႃႈမၼ်းယဝ်ႉတူဝ်ႈၵႂႃႇယဝ်ႉၼႆၵေႃႈ ပိူၼ်ႈၵေႃႈဢွၼ်ၵၼ်ၸတ်းႁဵတ်းပၢင်ႁူမ်ၸူမ်း ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈမီးၵူၼ်းၼပ်ႉဢၢၼ်ႇႁူဝ်ပၢၵ်ႇမၼ်းၶႃႈၼေႃႈ လၢႆလၢႆၵေႃႉၶႃႈ တင်းၼမ်တင်းလၢႆ ဢွၼ်ၵၼ်ၶဝ်ႈၵႂႃႇတီႈႁူင်းႁဵၼ်းတီႈၼိုင်ႈ ဢၼ်မီးဝႆႉယူႇတီႈဝဵင်းသႃႇၼႃႇၼႆၶႃႈၼေႃႈ ပိူဝ်ႈတႃႇတေၵႂႃႇႁပ်ႉဢဝ်ငိုၼ်း 9 တေႃႇလႃႇၶႃႈ။ 9 တေႃႇလႃႇၼႆႉ ပေႃးတူၵ်းငိုၼ်းထႆးၵေႃႈ တေတူၵ်းမွၵ်ႈ 300 ဝၢတ်ႇ ၸိူဝ်းၼႆႉၼႆၶႃႈၼေႃႈ။ ပိူၼ်ႈမႃးၸႅၵ်ႇပၼ်ႁဵတ်းၼၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းၼႆႉမၼ်းၼမ်ႁႅင်းၼမ်တၢၼ်ႇလႄႈ ထိုင်တီႈပေႃးယဵပ်ႇၵၼ်ႁႅဝ်ၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ၸုမ်းဢၼ်မီးၸိုဝ်ႈဝႃႈ ႁူးထီးၼႆၶႃႈၼေႃႈ လႆႈဢွၵ်ႇမႃးလၢတ်ႈဝႃႈ တေႃႇထိုင်ဝၼ်းထီႉ 20 ၼႆႉ သဵၼ်ႈသၢႆမၢႆၵူၼ်း တီႈဢၼ်လႆႈလူႉသဵင်ႈၵႂႃႇၼႆႉ မီး 85 ၵေႃႉၶႃႈ။ ဢၼ်မၢတ်ႇၸဵပ်းၼႆႉ မီး 322 ၵေႃႉၼႆၶႃႈဢေႃႈ။ ၼႂ်း 322 ၵေႃႉၼၼ်ႉ ၵူၼ်းတီႈဢၼ်မၢတ်ႇၸဵပ်းႁၢဝ်ႈႁႅင်း မီး 50 ၵေႃႉၶႃႈ။ ၽူႈယိင်းလႄႈလုၵ်ႈဢွၼ်ႇၵေႃႈ ပႃးလၢႆလၢႆၵေႃႉယူႇၼႆၶႃႈၼေႃႈ။ ၸုမ်းဢၼ်မီးၸိုဝ်ႈဝႃႈ ႁူးထီးၼႆၶႃႈ လၢတ်ႈတီႈသိုဝ်ႇၶၢဝ်ႇ AFP ဝႃႈ ၸုမ်းၶဝ်ၼၼ်ႉၶႃႈၼႃႇၼေႃႈ လႆႈဢုပ်ႉပိူင်ႇၽွင်းငမ်းတီႈဝဵင်းသႃႇၼႃႇၼႆၶႃႈ။ ၼပ်ႉတင်ႈတႄႇလိုပ်ႈလူင်ပွင်ၸိုင်ႈဢွၵ်ႇၵႂႃႇလႆႈ မိူဝ်ႈၽွင်းၼႂ်းပီ 2015 ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼႃႇ ၽဝၸၢတ်ႈပၢၼ်ၵူၼ်းယေႇမႅၼ်ႇၶႃႈၼေႃႈ။ ၵူၼ်းယေႇမႅၼ်ႇၼႆႉၼႆႉ ၶဝ်ထူပ်းတၢင်းယၢပ်ႇၽိုတ်ႇလၢႆမဵဝ်း ပေႃးယဝ်ႉၵေႃႈ ပေႃးလၢတ်ႈသိုဝ်ႈသိုဝ်ႈမၼ်းမႃးၵေႃႈ ဢူတ်းဢူတ်းယၢၵ်ႇယၢၵ်ႇၼႆၶႃႈ။ ၵွပ်ႈပိူဝ်ႈဝႃႈ တီႈမိူင်းၶဝ်ၼႆႉၼႆႉ မီးပၢင်တိုၵ်းမႃး ပီယၢဝ်းၶၢဝ်းႁိုင်ၼၼ်ႉၶႃႈၼႃႇၼေႃႈ။ ပၢင်တိုၵ်းၼႆႉတႄႉၵေႃႈ ပဵၼ်ဝူင်ႈၵၢင် ၸုမ်းယိပ်းၵွင်ႈၵၢင်ႇ ဢၼ်မီးၸိုဝ်ႈဝႃႈ ႁူးထီးၼႆၶႃႈ။ ႁူးထီး ၸုမ်းယိပ်းၵွင်ႈၵၢင်ႇၸုမ်းၼႆႉသမ်ႉၼႆႉ လႆႈႁပ်ႉလွင်ႈၵမ်ႉၸွႆႈတီႈ ဢီႇရၢၼ်ႇၼႆၶႃႈ ပီႈၼွင်ႉၶႃႈ ဢီႇရၢၼ်ႇၼႆၶႃႈ။ ၸုမ်းၶဝ်ၼႆႉႁေ ပေႃးယဝ်ႉၵေႃႈ တင်းၸုမ်းဢူၺ်းလီ တီႈဢၼ်ဝႃႈ ၽူႈၼမ်းဢွၼ်ၼမ်းမၼ်းၼႆႉ ပဵၼ်သႃႇဢူႇတီႇဢႃႇရေႇပီးယႃးၶႃႈ။ ၶဝ်မီးလွင်ႈပိုတ်းယိုဝ်းၵၼ်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈၽဝၸၢတ်ႈပၢၼ်ၵူၼ်းဝၢၼ်ႈၵူၼ်းမိူင်းၸၢဝ်းယေႇမႅၼ်ႇ လၢႆလၢၼ်ႉၵေႃႉၼႆႉၶႃႈၼႃႇ လႆႈႁူပ်ႉထူပ်းၺႃး လၢႆၸိူဝ်ႉလၢႆပိူင် ၽဝၸၢတ်ႈပၢၼ် ဢမ်ႇမီးလွင်ႈႁူမ်ႇလူမ်ႈၵူၺ်းဢမ်ႇၵႃးၼေႃႈ ႁဵတ်းႁႂ်ႈၸၢတ်ႈပၢၼ်ၶဝ်ၼႆႉ တူၵ်းယေႃႈတူၵ်းတႅမ်ႇၶႃႈ။ ယဝ်ႉၵေႃႈ ဢႃႇႁႃႇရတၢင်းၵိၼ် ၶွင်ၸႂ်ႉၶူဝ်းတိုဝ်းၸိူဝ်းၼႆႉၵေႃႈ မီးၸႂ်ႉဢမ်ႇၵုမ်ႇထူၼ်ႈဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ တီႈၼႂ်းမိူင်းၶဝ်ၼႆႉၼႆႉ မၼ်းဢမ်ႇငမ်းယဵၼ်သေပွၵ်ႈၼၼ်ႉၶႃႈၼႃႇၼေႃႈ ပဵၼ်ပၢင်တိုၵ်းၵၼ်ယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈ ပဵၼ်ပၢင်တိုၵ်းယူႇ ႁဵတ်းၸိူင်ႉၼႆၼေႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ UN ၵေႃႈ ပၼ်ၾၢင်ႉတိူၼ်ဝႃႈ ပၢင်တိုၵ်းတီႈဢၼ်မီးမႃးၶၢဝ်းယၢဝ်းၶႃႈၼေႃႈ တင်ႈတႄႇမိူဝ်ႈၽွင်းပီ 2015 ၶႃႈ ႁဵတ်းႁႂ်ႈယေႇမႅၼ်ႇၼႆႉၶႃႈၼႃႇ လူမ်ႉၸူမ်ၵႂႃႇ ၵူႈလၢႆးၵူႈမဵဝ်းမဵဝ်းၼႆႉၶႃႈၼေႃႈ။ လူမ်ႉၸူမ်ၵႂႃႇ ၵူႈလၢႆးၵူႈမဵဝ်းၶႃႈ။ ဢမ်ႇဝႃႈတေပဵၼ် လွင်ႈဢႃႇႁႃႇရတၢင်းၵိၼ် လွင်ႈပၢႆးမၢၵ်ႈမီး လွင်ႈၵူႈသမ်ႇသႅၼ်းပိူင် ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉတႄႉၵေႃႈ လႆႈႁူပ်ႉထူပ်း လႆႈၶၢမ်ႇၸၢၵ်ႇ ၽေးပၢင်တိုၵ်းသိုၵ်းသိူဝ် ယဝ်ႉၵေႃႈ ႁဵတ်းႁႂ်ႈပၢႆးမၢၵ်ႈမီးတူၵ်း ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇၸၢင်ႈႁဵတ်းၵိၼ်ၵၢၼ် ႁႃၵိၼ်လဵင်ႉတွင်ႉလႆႈလီလီ ယဝ်ႉလႄႈ ဢႃႇႁႃႇရတၢင်းၵိၼ်ၸိူဝ်းၼႆႉၵေႃႈ မီးဢမ်ႇၵုမ်ႇထူၼ်ႈ ၸိူဝ်ႉမႅင်းတၢင်းပဵၼ်ၵေႃႈ ၽႄႈလၢမ်း ယွၼ်ႉပိူဝ်ႈဝႃႈ လူင်ပွင်ၸိုင်ႈၼႆႉ ၶဝ်ဢမ်ႇတၼ်းမႃးသႂ်ႇၸႂ်လုမ်းလႃး တူၺ်းထိုင်ပူၵ်းပွင် ၼႂ်းတွၼ်ႈၶွင်ပၢႆးယူႇလီၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈၸိူဝ်ႉမႅင်းတၢင်းပဵၼ်ၽႄႈမႃးၼႆၵေႃႈ ပေႃးဝႃႈတၢင်းၾၢႆႇလူင်ပွင်ၸိုင်ႈ တၢင်းၾၢႆႇပၢႆးယူႇလီၶဝ် ပိူၼ်ႈၵုမ်းထိင်းလႆႈတႄႉတႄႉ တၢင်းပဵၼ်ၵေႃႈၽႄႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ တေႃႇပေႃးထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼႃႇ လွင်ႈပိုတ်းယိုဝ်းၵၼ်တင်းသွင်ၾၢႆႇၼႆႉ ဢမ်ႇပႆႇငိၼ်းဝႃႈတေၵိုတ်းၼႆၶႃႈၼေႃႈ။ ႁဵတ်းႁႂ်ႈ ယွၼ်ႉပိူဝ်ႈဝႃႈ ပၢင်တိုၵ်းၶဝ်သွင်ၸုမ်းသွင်ၾၢႆႇၼႆႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ လူႉသဵင်ႈသၢႆၸႂ်ၵႂႃႇယဝ်ႉ 150,000 ၵေႃႉၶႃႈၼႃႇ။ 150,000 ၵေႃႉသေလႄႈ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉ ႁၢဝ်ႈႁႅင်းမိူင်းၼိုင်ႈ ႁဵတ်းၸိူင်ႉၼႆဢေႃႈ။ UN ၶၢတ်ႈလၢမ်းဝႃႈ မီးၸၢဝ်းယေႇမႅၼ်ႇၼႆႉ 23 လၢၼ်ႉၵေႃႉၶႃႈ ၵေႃႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ယဝ်ႉၵေႃႈ လူဝ်ႇတၢင်းၸွႆႈထႅမ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ဢူဝ်းႁူဝ်း ပီႈၼွင်ႉၶႃႈ ဢၼ်ၼႆႉၵေႃႈပဵၼ်တၢင်းပွတ်းတွၼ်ႈယေႇမႅၼ်ႇၼႆၶႃႈၼႃႇ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ၵေႃႈလီၵူဝ်လီၵၢၵ်ႇတႄႉတႄႉၼႆၶႃႈၼေႃႈ။ ဝၢၼ်ႈလႂ်မိူင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈဢမ်ႇမီးလွင်ႈၼိမ်သဝ်း ၵုမ်ႇပဵၼ်ပၢင်တိုၵ်းယူႇၵူၺ်းၼႆတႄႉၵေႃႈ ၽဝၸၢတ်ႈပၢၼ်ၵူၼ်းမိူင်းၼႆႉတႄႉၵေႃႈ မၼ်းၵေႃႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇတႄႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းပိုၼ်းလွင်ႈတီႈဢၼ်ၵူၼ်းယဵပ်ႇၵၼ်ၼႆႉၶႃႈၼႃႇ ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၼႆႉၼႆၶႃႈဢေႃႈ။ မိူဝ်ႈၽွင်းလိူၼ်ထူၼ်ႈထီႉ 10 ပီ 2013 ပူၼ်ႉမႃးၼၼ်ႉၶႃႈၼႃႇ မီးလွင်ႈယဵပ်ႇၵၼ် ထိုင်တီႈပေႃးလႆႈလူႉသဵင်ႈသၢႆၸႂ်။ ဢၼ်ၼႆႉတႄႉၵေႃႈပဵၼ်ပၢင်ႁူပ်ႉထူပ်းတၢင်းသႃႇသၼႃႇၸၢဝ်းႁိၼ်ႇတူႇ တီႈၼႂ်းဝဵင်း ယွၼ်းၼွမ်းၶႃႈ တီႈၼႂ်းဝဵင်းဢၼ်မီးၸိုဝ်ႈဝႃႈ မတ်ႉယပထဵတ်ႈၼႆၶႃႈၼေႃႈ၊ မတ်ႉယၶႃႈ၊ ၸိုင်ႈမိူင်းဢိၼ်းတီးယႃးၶႃႈ။ မိူဝ်ႈၼၼ်ႉၼႆႉ ႁဵတ်းႁႂ်ႈၵူၼ်းလႆႈလူႉသဵင်ႈသၢႆၸႂ် 115 ၵေႃႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈထႅင်ႈဢၼ်ၼိုင်ႈ ထႅင်ႈပွၵ်ႈၼိုင်ႈ မိူဝ်ႈၽွင်းပီ 2015 ၶႃႈ၊ ဢၼ်ၼႆႉၵေႃႈမီးလွင်ႈယဵပ်ႇၵၼ်ၶႃႈၼေႃႈ၊ တေလႆႈဝႃႈ ႁၢဝ်ႈႁႅင်းၶႃႈ တီႈၼႂ်းၸိုင်ႈမိူင်းသႃႇဢူႇတီႇဢႃႇရေႇပီးယႃး ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် 2,300 ၵေႃႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၽွင်းၼၼ်ႉၼႆႉၼႆ ၵူၼ်းတီႈဢၼ်ပိူၼ်ႈႁဵတ်းၵုသူဝ်ႇတၢင်းလီၼႆႉၶႃႈ ပိူၼ်ႈဢွၼ်ၵၼ်ၵႂႃႇႁဵတ်းၵုသူဝ်ႇတၢင်းလီတီႈၼၼ်ႈ လုၵ်ႉၵႂႃႇတီႈၵူႈတီႈၵူႈတၢင်း တေႃႇတၢင်းလူၵ်ႈလုမ်ႈၾႃႉႁဵတ်းၼႆ ၵူၼ်းၼႆႉမၼ်းၼမ်ႁႅင်းၼႃႇ ပူၼ်ႉတီႈယဝ်ႉၵေႃႈ ထိုင်တီႈပေႃးယဵပ်ႇၵၼ်ၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 10 ပီ 2022 ၼႆႉၵေႃႈ မီးလွင်ႈယဵပ်ႇၵၼ် တီႈပိူၼ်ႈႁွင်ႉဝႃႈ ပၢင်ပိတ်ႉမၢၵ်ႇၼင် သၼၢမ်ၵီႇလႃးၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈပူၼ်ႉမႃး ဢမ်ႇပႆႇပေႃးႁိုင်သင်ၼႆၶႃႈၼႃႇ။ ဢၼ်ပဵၼ်တီႈဢိၼ်ႇတူဝ်ႇၼီးသျႃးၼၼ်ႉ မိူဝ်ႈၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ 135 ၵေႃႉ၊ ၼႂ်းၼၼ်ႉပႃးလုၵ်ႈဢွၼ်ႇ 40 ၵေႃႉၶႃႈ။ သေလႄႈ ဢူဝ်း တီႈၵူဝ်းရီးယႃးၼႆႉ ပဵၼ်မိူဝ်ႈလိူၼ်ဢၼ်ဢွၵ်ႇထူဝ်ႇပႃႇၼေႃႈ။ ဢူဝ်း ၶၢဝ်းယၢမ်းပူၼ်ႉမႃးဝႆးၵႄႈ ၶႃႈတိုၵ်ႉႁၼ်ထိုင်ဝႃႈ မၼ်းတိုၵ်ႉပူၼ်ႉၵႂႃႇ ဢမ်ႇႁိုင်သင်ၵူၺ်းၼႆဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇ ပီ 2022 ၶႃႈၼေႃႈ၊ ၼႆႉၵေႃႈမီးလွင်ႈယဵပ်ႇၵၼ် ထိုင်တီႈပေႃးလႆႈလူႉသဵင်ႈသၢႆၸႂ် တီႈဝဵင်းလူင်သူဝ်း ၸိုင်ႈမိူင်းၵူဝ်းရီးယႃးၸၢၼ်းၶႃႈၼေႃႈ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈလူႉသဵင်ႈသၢႆၸႂ်ၵႂႃႇ 150 ၵေႃႉၶႃႈၼေႃႈ။ ဢၼ်ပဵၼ်တီႈၼႂ်းပိုၼ်ႉတီႈ ဢိၼ်းထႄးဝွၼ်းၼၼ်ႉၼႃႇ၊ ဢိၼ်းထႄးဝွၼ်းၼၼ်ႉၶႃႈ၊ မိူဝ်ႈဝၼ်းႁႃႇလူဝ်ႇဝိၼ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶေႃႈမုၼ်းပိုၼ်းတီႈဢၼ်ယဵပ်ႇၵၼ် ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ဢေႃႈၶႃႈ ၵေႃႈလီၵူဝ်လီၵၢၵ်ႇတႄႉတႄႉၶႃႈၼေႃႈ။ မိူင်းၵၢင်မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸႄႈၼႃႇၼႆၶႃႈၼေႃႈ။ ပေႃးဝႃႈၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ၼၼ်ႉၼေႃႈၶႃႈ တီႈလႂ်တၢင်းလႂ်ဝၢၼ်ႈလႂ်မိူင်းလႂ်သေဢမ်ႇဝႃႈၶႃႈၼေႃႈ ပီႈၼွင်ႉၶႃႈ၊ ပေႃးဝႃႈမီးပၢင်တိုၵ်းၼႆၼႆႉ ပေႃးဝႃႈၸၢတ်ႈပၢၼ်ၵူၼ်းမိူင်းၼႆႉ မၼ်းဢမ်ႇၸၢင်ႈပူၵ်းပွင် မၼ်းဢမ်ႇၸၢင်ႈႁဵတ်းၵိၼ်ၵၢၼ်လီလီၼႆႉၼေႃႈ။ ၸၢတ်ႈပၢၼ်ၵေႃႈ တေလႆႈဝႃႈႁူပ်ႉထူပ်းတၢင်းယၢပ်ႇၽိုတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၸိူဝ်းဢၼ်ၵႂႃႇယူႇၼွၵ်ႈဝၢၼ်ႈၼွၵ်ႈမိူင်းၼႆႉၵေႃႈ ဢၼ်ၵၢမ်ႇလီသေၵေႃႈလႆႈလီၵေႃႈမီး ဢၼ်ၵႂႃႇထူပ်းတၢင်းယၢပ်ႇၸိူင်ႉၼႆၵေႃႈ တေလႆႈမီးၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ငဝ်းလၢႆးတၢင်းပွတ်းတွၼ်ႈယေႇမႅၼ်ႇၼႆႉ မၼ်းၵေႃႈလီသူၼ်ၸႂ်ၶႃႈၼေႃႈ ၵူႈၵေႃႉၼေႃႈ။ ၼႆႉ ငဝ်းလၢႆးမၼ်းၼႆႉ ပဵၼ်ဝႆႉႁဵတ်းၸိူင်ႉၼႆဝႃႈၶႃႈ။ ဢၼ်တီႈၶႃႈၼႄပီႈၼွင်ႉၶႃႈၼႆႉတႄႉၵေႃႈ မၼ်းတေပဵၼ်ၽႅၼ်ႇတီႈၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းလူၵ်ႈလုမ်ႈၾႃႉၼႆႉ မၼ်းၵေႃႈတေယူႇၵၼ်ပဵၼ်တွၼ်ႈပဵၼ်တွၼ်ႈၸိူင်ႉၼႆၶႃႈၼႃႇ ၵူႈၵေႃႉ။ မိူၼ်ၸိူင်ႉဝႃႈ ယၢင်ႇၵေႃႈ ဢီးၵျိပ်ႉၶဝ် ယဝ်ႉၵေႃႈ သူႇတၢၼ်ႇ တီႈသူႇတၢၼ်ႇၼႆႉၵေႃႈ ပဵၼ်ပၢင်တိုၵ်းဝႆႉၶႃႈလူးၼႆႉ မိူဝ်ႈလဵဝ်ၼႆႉ တီႈသူႇတၢၼ်ႇၼႃႇ ၸႂ်ႈၶႃႈ ပဵၼ်ပၢင်တိုၵ်းဝႆႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ သႃႇဢူႇတီႇဢႃႇရေႇပီးယႃး ယူႇပွတ်းတွၼ်ႈၼႆႉ ယဝ်ႉၵေႃႈ ဢူဝ်ႇမၢၼ်ႇ ယူႇပွတ်းတွၼ်ႈၼႆႉ ယေႇမႅၼ်ႇၼႆႉ ယူႇတီႈၼႆႈၶႃႈၼႃႇ ယူႇတိတ်းပၢင်ႇလၢႆႇၶႃႈလူးၼႆႉ သီသွမ်ႇသွမ်ႇၼႆႉ ပဵၼ်ပၢင်ႇလၢႆႇၶႃႈၼႃႇ ၵူႈၵေႃႉ။ သူဝ်ႇမႃႇလီးယႃး ယူႇတီႈၼႆႈၶႃႈၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈ ပီႈၼွင်ႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼေႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ၶႃႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၵေႃႈ တႅမ်ႈမႃးလႆႈ တွၼ်ႈတႃႇပီႈၼွင်ႉႁဝ်းၶႃႈၶႃႈၼေႃႈ ၵေႃႉလႂ်ၶႃႈၼႃႇ တီႈဢၼ်ပႆႇလႆႈ ၾေႃးလူဝ်း တိတ်းတၢမ်းၶႃႈႁဝ်းဝႆႉၼၼ်ႉၼႆၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ ၼင်ႇႁိုဝ်တေလႆႈႁူႉငဝ်းလၢႆးၶိုတ်းတၼ်း ၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈဢေႃႈ။ ယိၼ်းၸူမ်းၶႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼႃႇ မႂ်ႇသုင်ၶႃႈ။